မႂ်ႇသုင်ၶႃႈ ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ထွမ်ႇငိၼ်းတီႈၼႂ်းတွၼ်ႈၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉတင်းသဵင်ႈၶႃႈ။ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 12 လိူၼ်မေႇ ပီ 2026 ၼႆၶႃႈလႄႈ ၼႂ်းတွၼ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်းမႃး တေမီးယူႇလၢႆလၢႆႁူဝ်ၶေႃႈၶၢဝ်ႇသေ တေၶိုၼ်းမႃးသိုပ်ႇတေႃႇလႆႈၶႆႈၼႄပၼ် ႁႂ်ႈပီႈၼွင်ႉၽူႈပၼ်ႁႅင်းၶႃႈ ပေႃးၸၢင်ႈလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ တွၼ်ႈတႃႇၶၢဝ်ႇငၢဝ်း တီႈဢၼ်လႆႈႁၢင်ႈႁႅၼ်းမႃး ၼႂ်းတွၼ်ႈဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေမီးၶၢဝ်ႇငၢဝ်းၼွၵ်ႈမိူင်း ၶၢဝ်ႇငၢဝ်းၼႂ်းမိူင်းႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးႁပ်ႉထွမ်ႇငိၼ်းတူၺ်း ၶၢဝ်ႇငၢဝ်းၼွၵ်ႈမိူင်းဢွၼ်တၢင်းၼႆၶႃႈ။ ၵမ်းမႃးႁဝ်းၶႃႈ ၸင်ႇၵွႆႈမႃးထွမ်ႇငိၼ်းၶၢဝ်ႇငၢဝ်း ဢၼ်ပဵၼ်ယူႇမီးယူႇတီႈၼႂ်းမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈၶၢဝ်ႇၼွၵ်ႈမိူင်းၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းလွင်ႈ ၸွမ်ၸိုင်ႈမိူင်းၶႄႇ တင်းၸွမ်ၸိုင်ႈမိူင်းဢမေႇရိၵၢၼ်ႇၼႆၶႃႈၼေႃႈ ၵေႃႈတေႁူပ်ႉထူပ်းဢုပ်ႇဢူဝ်းၵၼ် တီႈၼႂ်းမိူင်းၶႄႇ။ ဢၼ်ၼႆႉၵေႃႈ တေပဵၼ်ၵႂႃႇၼႂ်းဝူင်ႈၼႆႉၼႆၶႃႈဢေႃႈ။ လွင်ႈၼႆႉၵေႃႈ ႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ဢၼ်ပဵၼ်တီႈၸုမ်းၶၢဝ်ႇၽူႈတွႆႇႁွၵ်ႈ ဢမ်ႇၼၼ်ၵေႃႈ သျၢၼ်းၼိဝ်း လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ၸွမ်ၸိုင်ႈမိူင်းၶႄႇ တင်းဢမေႇရိၵၢၼ်ႇ တေႁူပ်ႉဢုပ်ႇၵၼ် တီႈမိူင်းၶႄႇ ၼႂ်းဝူင်ႈၼႆႉ ဝႃႈၼင်ႇၼႆ။ လူင်ပွင်ၸိုင်ႈမိူင်းၶႄႇ ပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ် ၵဵဝ်ႇလူၺ်ႈၶၢဝ်းတၢင်းၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ တေၵႂႃႇတီႈမိူင်းၶႄႇ ဝႃႈၼင်ႇၼႆၶႃႈ။ ႁိူၼ်းႁေႃၶၢဝ်မိူင်းဢမေႇရိၵၢၼ်ႇၵေႃႈ ပိုၼ်ၽၢဝ်ႇဝႆႉဝႃႈ ၼႂ်းၵၢင်လိူၼ်မေႇၼႆႉ ၸွမ်ၸိုင်ႈထရမ်ႉ တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇၼႆသေတႃႉ ၽၢႆႇတၢင်းမိူင်းၶႄႇတႄႉ တိုၵ်ႉယိုၼ်ယၼ်ပိုၼ်ၽၢဝ်ႇဢွၵ်ႇမႃး မိူဝ်ႈၼႂ်းဝၼ်းထီႉ 11 လိူၼ်မေႇ ပီ 2026 မိူဝ်ႈဝႃးၼႆႉၵူၺ်း ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်သိုဝ်ႇၶၢဝ်ႇသိၼ်ႁႃႇ ၶွင်လူင်ပွင်ၸိုင်ႈမိူင်းၶႄႇ ႁၢႆးငၢၼ်းဝႆႉဝႃႈ ၼႂ်းဝၼ်းထီႉ 13 တေႃႇပေႃးထိုင်ၼႂ်းဝၼ်းထီႉ 15 လိူၼ်မေႇၼႆႉ ၸွမ်ၸိုင်ႈထရမ်ႉ တေႁွတ်ႈထိုင်တီႈမိူင်းၶႄႇသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸွမ်ၸိုင်ႈၶႄႇ သီႇၸိၼ်ႇၽိင်ႇ ဝႃႈၼင်ႇၼႆ။ ဢၼ်ပဵၼ်ၸွမ်ၸိုင်ႈဢမေႇရိၵၢၼ်ႇ တင်းၸွမ်ၸိုင်ႈမိူင်းၶႄႇၼႆႉ တေဢုပ်ႇၵုမ်ၵၼ် လွင်ႈပၢင်တိုၵ်းဢီႇရၢၼ်ႇ၊ လွင်ႈမိူင်းထၢႆႇဝၢၼ်ႇ၊ လွင်ႈမိူဝ်းၼႃႈၺၢၼ်ႇပွမ် AI၊ လွင်ႈတႃႇတေၵုမ်းထိင်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး လႄႈ ဢိၵ်ႇထႅင်ႈလၢႆလၢႆလွင်ႈယူႇ ဝႃႈၼင်ႇၼႆ။ ဝၢႆးသေ တေႃႇၼႄႇထရမ်ႉ ၶိုၼ်ႈမႃးပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵမ်းထူၼ်ႈသွင်ၼႆႉ ယွၼ်ႉၸႂ်ႉတိုဝ်းမူႇပိူင်ၵၢၼ်ၵပ်းသိုပ်ႇၵႃႉၶၢႆ ဢၼ်ယိူင်းၸူးပၼ်ႁႅင်းဢီးၼိူဝ်မိူင်းၶႄႇလႄႈ ႁဵတ်းႁႂ်ႈလွင်ႈၵပ်းသိုပ်ႇၵႄႈၵၢင်သွင်မိူင်း မီးလွင်ႈၶဵင်ႈၶႅင်မႃးႁၢဝ်ႈႁႅင်း။ ဝၢႆးၼၼ်ႉ သွင်ၽၢႆႇၶိုၼ်းႁူပ်ႉထူပ်းဢုပ်ႇဢူဝ်းၵၼ်သေ ၸင်ႇႁဵတ်းႁႂ်ႈၵၢၼ်ၵႃႉၶၢႆလႄႈ လွင်ႈၵပ်းသိုပ်ႇၵႄႈၵၢင်သွင်ၽၢႆႇ မီးလွင်ႈၼိမ်ယဵၼ်မႃး ဝႃႈၼင်ႇၼႆ။ ၶၢဝ်းတၢင်းၸွမ်ၸိုင်ႈဢမေႇရိၵၢၼ်ႇ လႄႈတင်းၶႄႇ တေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းၵၢင်လိူၼ်မေႇၼႆႉ ပဵၼ်လွင်ႈႁူပ်ႉထူပ်းၵမ်းႁႅၵ်ႈ ၼႂ်းၶၢဝ်းတၢင်း 6 လိူၼ်။ လိူဝ်ၼၼ်ႉ လွင်ႈဢၼ်ဢမေႇရိၵၢၼ်ႇ တုၵ်းယွၼ်းဝႆႉႁႂ်ႈမိူင်းၶႄႇ ၶဝ်ႈႁူမ်ႈပႃးၼႂ်းလိၵ်ႈႁူမ်ႈမၢႆ တႃႇတေၵုမ်းၵမ်ၼိဝ်းၶလီးယႃး ၵူႈမိူင်းမိူင်းသေ မိူင်းၶႄႇတွပ်ႇထဵင်ဝႆႉၼၼ်ႉၵေႃႈ ၸၢင်ႈတေဢဝ်မႃးဢုပ်ႇၵုမ်ၵၼ်ၵႂႃႇ ၼႂ်းပၢင်ႁူပ်ႉထူပ်းပွၵ်ႈၵမ်းၼႆႉယူႇ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉ ၸွမ်ၸိုင်ႈထရမ်ႉ ႁၢင်ႈႁႅၼ်းတႃႇတေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ၼႂ်းႁၢင်လိူၼ်မၢတ်ႉၶျ် ဢမ်ႇၼၼ် လိူၼ်ဢေႇပရိူဝ်ႇ ၵူၺ်းၵႃႈ ယွၼ်ႉပၢင်တိုၵ်းဢီႇရၢၼ်ႇသေ လႆႈသုတ်ႉၶၢဝ်းယၢမ်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼွၵ်ႈမိူင်း ၵဵဝ်ႇၵပ်းလူၺ်ႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လႄႈတင်း ၸွမ်ၸိုင်ႈမိူင်းၶႄႇ သီႇၸိၼ်ႇၽိင်ႇ တေႁူပ်ႉထူပ်းဢုပ်ႇဢူဝ်းၵၼ် တီႈမိူင်းၶႄႇ ၼႂ်းဝူင်ႈဝၢင်းၼႆႉ ၼႆၶႃႈဢေႃႈ။ ၵေႃႈလႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်း တီႈၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇပိုၼ်ၽႄႈဝႆႉ မီးၼင်ႇၼႆၶႃႈ။ လုၵ်ႉဢဝ်တီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းၼွၵ်ႈမိူင်းႁူဝ်ၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈ ၸွမ်ၸိုင်ႈမိူင်းရတ်ႉသျႃး လၢတ်ႈဝႃႈ ပၢင်တိုၵ်းယူႇၶရဵၼ်း ၸမ်တေယဝ်ႉယဝ်ႉ ဝႃႈၼင်ႇၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းပၢင်တိုၵ်းတၢင်းၼွၵ်ႈမိူင်းၶႃႈၼေႃႈ၊ ဢၼ်ပဵၼ်မိူင်းယူႇၶရဵၼ်းတင်းရတ်ႉသျႃး ဢၼ်လႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 4 ပီပၢႆၶႃႈၼေႃႈ။ ၵေႃႈ ယၢမ်းလဵဝ်ၼႆႉတႄႉၵေႃႈ ယူႇတီႈၸွမ်ၸိုင်ႈၶွင်မိူင်းရတ်ႉသျႃး လၢတ်ႈဝႃႈ ပၢင်တိုၵ်းၼႂ်းၵႄႈၵၢင်ယူႇၶရဵၼ်းတင်းရတ်ႉသျႃး ၸမ်တေယဝ်ႉတူဝ်ႈယဝ်ႉ ဢၼ်ဝႃႈၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇငိၼ်းတူၺ်း ပိူင်ပဵၼ်ၶေႃႈမုၼ်းလၢႆးႁူဝ်ယွႆႈမၼ်းၸွမ်းၵၼ်ၶႃႈ။ ဢၼ်ပဵၼ်ဝႅပ်ႉသၢႆႉၸုမ်းၶၢဝ်ႇၽူႈတွႆႇႁွၵ်ႈၵူၺ်းၼိုင်ႈၵဝ်ႇၶႃႈဢေႃႈ လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ၸွမ်ၸိုင်ႈရတ်ႉသျႃးလၢတ်ႈဝႃႈ ပၢင်တိုၵ်းတင်းယူႇၶရဵၼ်း ၸမ်တေယဝ်ႉယဝ်ႉ ဝႃႈၼင်ႇၼႆ။ ၸွမ်ၸိုင်ႈမိူင်းရတ်ႉသျႃး ပူႇတိၼ်ႇ လၢတ်ႈဝႃႈ ပၼ်ႁႃပၢင်တိုၵ်းသိုၵ်းသိူဝ် ၼႂ်းၵႄႈၵၢင် ရတ်ႉသျႃးတင်းယူႇၶရဵၼ်း ၸမ်တေယဝ်ႉတူဝ်ႈယဝ်ႉ ဝႃႈၼႆ။ ၸွမ်ၸိုင်ႈရတ်ႉသျႃး လၢတ်ႈၵႂႃႇ ၽွင်းမိူဝ်ႈႁူပ်ႉထူပ်းၵၼ်တင်းၸုမ်းသိုဝ်ႇၶၢဝ်ႇ မိူဝ်ႈၼႂ်းဝၼ်းထီႉ 9 လိူၼ်မေႇ ပီ 2026 ပူၼ်ႉမႃး ၶၢဝ်းတၢင်းဝၼ်းသွင်ဝၼ်းၼႆႉၶႃႈဢေႃႈ။ တီႈၼႂ်းဝၼ်းပၢင်ၵႅဝ်ႈဢွင်ႇပေႉသိုၵ်း ဝႃႈၼင်ႇၼႆၶႃႈ။ မိူဝ်ႈသိုၵ်းလုမ်ႈၾႃႉပွၵ်ႈၵမ်းသွင်ၼၼ်ႉ သူဝ်ႇဝီႇယႅတ်ႉယူႇၼီႇယၼ်ႇ တိုၵ်းပေႉသိုၵ်းၼႃႇသီႇၵျႃႇမၼီႇသေလႄႈ ၸတ်းႁဵတ်းဝၼ်းဢွင်ႇပေႉသိုၵ်းမႃး ပိူဝ်ႈတႃႇယုၵ်ႉယွင်ႈဢဝ်ၵုင်ႇမုၼ် ၵူၼ်းမိူင်းသူဝ်ႇဝီႇယႅတ်ႉ ၸိူဝ်းလႆႈလူႉတၢႆၵႂႃႇ 27 လၢၼ်ႉၵေႃႉၼၼ်ႉ ဝႃႈၼင်ႇၼႆ။ ဢၼ်ပဵၼ်ရတ်ႉသျႃးၼႆႉ ပူၼ်ႉပႅၼ်ၶဝ်ႈတိုၵ်းၼႂ်းမိူင်းယူႇၶရဵၼ်းမႃး ၸဵမ်မိူဝ်ႈၼႂ်းပီ 2022။ ပၢင်တိုၵ်းၵႄႈၵၢင်သွင်ၽၢႆႇၼႆႉ ႁဵတ်းႁႂ်ႈၵူၼ်းတင်းၼမ် ဢွၼ်ၵၼ်မႆႈၸႂ်ၵူဝ် ပဵၼ်မႃးပၢင်တိုၵ်းၼိဝ်းၶလီးယႃး မိူၼ်ၼင်ႇမိူဝ်ႈၼႂ်းပီ 1962 ၼၼ်ႉ ဝႃႈၼင်ႇၼႆယူႇၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ဢၼ်ပဵၼ်သိုဝ်ႇၶၢဝ်ႇရွႆႇတႃႇ လၢႆးငၢၼ်းဝႆႉဝႃႈ တႃႇရတ်ႉသျႃးတေတိုၵ်းပေႉယူႇၶရဵၼ်းလႆႈၼၼ်ႉ ဢမ်ႇငၢႆႈဝႃႈၼႆ။ ယၢမ်းလဵဝ် ပၢင်တိုၵ်းရတ်ႉသျႃးတင်းယူႇၶရဵၼ်းၼႆႉ ႁိုင်မႃးၶၢဝ်းတၢင်း 4 ပီပၢႆယဝ်ႉ။ ဝၢႆးလင်သိုၵ်းလုမ်ႈၾႃႉပွၵ်ႈၵမ်းသွင်မႃးၼႆႉ ပၢင်တိုၵ်းယူႇၶရဵၼ်းတင်းရတ်ႉသျႃးၼႆႉ တေလႆႈဝႃႈပဵၼ်ပၢင်တိုၵ်းဢၼ်မီးၵူၼ်းလူႉတၢႆၼမ်လိူဝ်သေပိူၼ်ႈ တီႈၼႂ်းၵုၼ်ယူးရူပ်ႉဝႃႈၼႆၶႃႈ။ ၼႂ်းပၢင်တိုၵ်းရတ်ႉသျႃးယူႇၶရဵၼ်းၼႆႉ မီးၵူၼ်းလူႉတၢႆၼပ်ႉႁူဝ်သႅၼ်ၵေႃႉ။ ၼႂ်းမိူင်းယူႇၶရဵၼ်းၵေႃႈ မီးလွင်ႈတုမ်ႉတိူဝ်ႉလူႉၵွႆၵႂႃႇတင်းၼမ်။ မိူၼ်ၼႆ ဢၼ်ပဵၼ်မိူင်းရတ်ႉသျႃးၵေႃႈ လႆႈသဵင်ႈငိုၼ်းၸွမ်းၵႃႈၸႂ်ႉၸၢႆႇၽၢႆႇၵၢၼ်သိုၵ်း ဢမ်ႇယွမ်း 3 ထရီႇလီႇယၼ်ႇတေႃႇလႃႇ။ လိူဝ်ၼၼ်ႉၵေႃႈ လွင်ႈၵပ်းသိုပ်ႇၵႄႈၵၢင်ရတ်ႉသျႃးတင်းယူးရူပ်ႉၵေႃႈ မီးလွင်ႈၶဵင်ႈၶႅင်ၵၼ်မႃး ဝႃႈၼင်ႇၼႆၶႃႈဢေႃႈ။ တီႈၼႂ်းပၢင်သပ်းလႅင်းၸႅင်ႈၶၢဝ်ႇၼၼ်ႉ ဢၼ်ပဵၼ်ၸွမ်ၸိုင်ႈမိူင်းရတ်ႉသျႃး လၢတ်ႈၵႂႃႇဝႃႈ ၸမ်တေလႆႈၶေႃႈတူၵ်းလူင်း လွင်ႈၼမ်ႉမၼ်းမဵၼ်လႄႈ ႁႅင်းထၢတ်ႈသၽႃႇဝ ၸွမ်းၵၼ်တင်းမိူင်းၶႄႇယဝ်ႉ ဝႃႈၼႆ။ ပေႃးထိုင်မႃးၼႂ်းႁၢင်လိူၼ်မေႇၼႆႉ ဢၼ်ပဵၼ်ၸွမ်ၸိုင်ႈရတ်ႉသျႃး ပူႇတိၼ်ႇ တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ၼႆႉတႄႉၵေႃႈ တေပဵၼ်ငဝ်းလၢႆးၶၢဝ်ႇငၢဝ်းတၢင်းၼွၵ်ႈမိူင်း တီႈဢၼ်ႁဝ်းၶႃႈထုၵ်ႇလီလႆႈႁူႉႁၼ်ၸွမ်းငဝ်းလၢႆးပိူင်ပဵၼ်ၶွင်မိူင်းပိူၼ်ႈၼၼ်ႉၶႃႈၼႃႇၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ႁဝ်းၶႃႈၶိုၼ်းၶဝ်ႈမႃးသိုပ်ႇထွမ်ႇငိၼ်းတူၺ်းၶၢဝ်ႇငၢဝ်းတီႈၼႂ်းမိူင်းႁဝ်းၶႃႈၶႃႈဢေႃႈ။ ၵေႃႈတေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဢၼ်ၶႄႇၶဝ်ၽိုတ်ႉၶဝ်ႈၼႂ်းလႅၼ်လိၼ်တႆးသေယဝ်ႉလႄႈ လွမ်ႉႁူဝ်ႉၽင်ႇမိူင်း လၢမ်းၶဝ်ႈၼႂ်းလႅၼ်လိၼ် တီႈၼႂ်းမိူင်းတႆးပွတ်းႁွင်ႇ လၢႆလၢႆၸႄႈဝဵင်းၼႆၶႃႈဢေႃႈ။ ဢၼ်ပဵၼ်ပိုၼ်ႉတီႈ ၸုမ်းသိုၵ်းဝႃႉ UWSA တင်းသိုၵ်းၵူဝ်းၵၢင်ႉ MNDAA ၶဝ်ဢုပ်ႉပိူင်ႇၵုမ်းၵမ်ဝႆႉၼၼ်ႉ တီႈၼႂ်းပိုၼ်ႉတီႈၶွင်သိုၵ်းဝႃႉ UWSA ၵေႃႈ ၽၢႆႇတၢင်းသိုၵ်းဝႃႉ မီးလွင်ႈၸတ်းသိုၵ်းသေ လဵပ်ႈၸွမ်းလႅၼ်လိၼ်ၽင်ႇမိူင်း ၼင်ႇႁိုဝ်သမ်ႉပေႃးတေႁူႉၸွမ်းငဝ်းလၢႆးလွင်ႈဢၼ်ၶႄႇၶဝ်ၶႂၢၵ်ႈၽိုတ်ႉၼႂ်းၼႃႈလိၼ် ဢၼ်ပဵၼ်ၼႃႈတီႈဢုပ်ႉပိူင်ႇၶွင်သိုၵ်းဝႃႉၼၼ်ႉ ဝႃႈၼင်ႇၼႆၶႃႈဢေႃႈ။ ၸွမ်းၼင်ႇဢၼ်ပဵၼ်ၸုမ်းၶၢဝ်ႇၽူႈတွႆႇႁွၵ်ႈၵူၺ်းၼင်ႇၵဝ်ႇၶႃႈ လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ဝႃႉၸီႉၸမ်ႈဝႃႈ ၶႄႇလွမ်ႉႁူဝ်ႉလႅၼ်လိၼ် ၶၢမ်ႈၶဝ်ႈၽင်ႇမိူင်းမၢၼ်ႈ ဝႃႈၼင်ႇၼႆ။ ဢၼ်ပဵၼ်ဝၢႆးလင် မိၼ်းဢွင်ႇလၢႆႇ ၶိုၼ်ႈပဵၼ်ၸွမ်ၸိုင်ႈယိုတ်းမိူင်းယဝ်ႉၼႆႉ ၶႄႇလွမ်ႉႁူဝ်ႉလႅၼ်လိၼ် ၶႂၢၵ်ႈၶၢမ်ႈၶဝ်ႈမႃးတီႈ တၢင်းၽင်ႇမိူင်းႁူမ်ႈတုမ်မိူင်းမၢၼ်ႈ ပွတ်းတၢင်းၼႃႈတီႈသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းဝႃႉ UWSA ၵုမ်းၵမ်ပၼ်ၵၢၼ်ၽွင်းငမ်းဝႆႉၼၼ်ႉ ဝႃႈၼင်ႇၼႆၶႃႈ။ ၸုမ်းၵူၼ်းၼုမ်ႇဝႃႉ ၸိူဝ်းႁဵတ်းၵၢၼ်တူင်ႉၼိုင်သိုဝ်ႇ ယူႇၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၵုမ်းၵမ်ၼၼ်ႉ ႁၢႆးငၢၼ်းဢွၵ်ႇမႃးဝႃႈ လႆႈႁၼ်လူင်ပွင်ၸိုင်ႈၶႄႇ လွမ်ႉႁူဝ်ႉၶဝ်ႈမႃး ၼႂ်းပိုၼ်ႉတီႈ ၶျိၼ်းသူၺ်ႇႁေႃႇ၊ ယူႇၶူၵ်ႉ၊ ပၢင်ႇသၢႆး၊ သူၺ်ႇလီႇလႄႈ ၸွမ်းၸိၵ်းလၢၼ်ႇ ၼမ်ႉတိုၵ်း မၢၼ်ႈၶႃးၼၼ်ႉၵူၺ်းဢမ်ႇၵႃး မႃးတင်ႈလၢၼ်ႇဢၼ်မႂ်ႇထႅင်ႈ ၸွမ်းလႅၼ်လိၼ်ၸိူဝ်းၼႆႉ ဝႃႈၼင်ႇၼႆ။ ၵူၼ်းမိူင်းၵေႃႉယူႇတီႈဝဵင်းၶျိၼ်းသူၺ်ႇႁေႃႇ လၢတ်ႈၼႄဝႃႈ မိူဝ်ႈလဵဝ် ၸွမ်းလႅၼ်လိၼ်ၼႆႉ မီးမႃးၸဵၵ်ႉဢၼ်မႂ်ႇ တႃႈႁူဝ်ႉမႂ်ႇ။ ဝၢႆးလင်ၶဝ်လွမ်ႉႁူဝ်ႉမႂ်ႇၼႆႉ ႁိူၼ်းဢၼ်မီးတၢင်းၽင်ႇမိူင်းမၢၼ်ႈ ၵမ်ႈၼမ်ၵေႃႈ ပႃးၵႂႃႇၼႂ်းလိၼ်ၶႄႇယဝ်ႉ။ ဢၼ်ၶႄႇၶဝ်ဢဝ်ၶိူင်ႈမႆႉၶိူင်ႈမိုဝ်းသေ ပူၼ်ႉပႅၼ်ၶဝ်ႈမႃး ၶၢတ်ႈလွမ်ႉႁူဝ်ႉဢဝ်တီႈလိၼ်မိူင်းမၢၼ်ႈၵႂႃႇပႃးလႆႈၼႆႉ ႁဝ်းၶႃႈႁၼ်ထိုင်ဝႃႈ ၶႄႇတူၵ်းလူင်းၵၼ်တင်းၸုမ်းယိပ်းၵွင်ႈၵၢင်ႇၶဝ်ယဝ်ႉ ၸင်ႇႁဵတ်းၵူၺ်းၼႆ တွပ်ႇလၢတ်ႈဝႆႉတီႈသိုဝ်ႇၶၢဝ်ႇဝႃႈၼင်ႇၼႆၼႆၶႃႈဢေႃႈ။ လႆႈႁူႉဝႃႈ ၼႂ်းႁူဝ်လိူၼ်မေႇၼႆႉ ၽၢႆႇတၢင်းၸုမ်းသိုၵ်းဝႃႉ UWSA ပႃးတင်းၶိူင်ႈၵွင်ႈၵၢင်ႇ ဢဝ်ႁႅင်းသိုၵ်းသေ ႁွၼ်ႈထဝ်ႇဢဝ်လွင်ႈႁူမ်ႇလူမ်ႈၸွမ်းလႅၼ်လိၼ် ၸိူဝ်းတိတ်းၸပ်းၵၼ်တင်းမိူင်းၶႄႇလႄႈ သဵၼ်ႈတၢင်းလူင် ၸိူဝ်းလမ်ႇလွင်ႈတႃႇၵၢၼ်ၵႃႉၶၢႆဝႆႉၼၼ်ႉ ႁၢဝ်ႈႁႅင်း ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႆႉဝႃႈ ပိူဝ်ႈတႃႇလူလွမ်လွင်ႈၼိမ်တဵင်ႈၸွမ်းလႅၼ်လိၼ် ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈ ၽၢႆႇတၢင်းမိူင်းၶႄႇ ၶႂၢၵ်ႈတီႈလိၼ် လွမ်ႉႁူဝ်ႉၶဝ်ႈမႃးၼႂ်းလႅၼ်လိၼ်ၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၼႆႉ ဢမ်ႇပႆႇပိုတ်ႇလၢတ်ႈဢွၵ်ႇမႃးပဵၼ်တၢင်းၵၢၼ် ႁႂ်ႈပေႃးၸႅင်ႈလႅင်းသင်သေတႃႉ ဝၢႆးလင်ၶၢဝ်ႇလွင်ႈမိူင်းၶႄႇ ၶႂၢၵ်ႈလွမ်ႉႁူဝ်ႉၶဝ်ႈမႃး ၼႂ်းပိုၼ်ႉတီႈၶဝ်ၵုမ်းၵမ် ႁူင်လိုဝ်းမႃးႁႅင်း ၽၢႆႇတၢင်းၸုမ်းသိုၵ်းဝႃႉ UWSA တႄႉ ဢွၵ်ႇမႃးၸႅင်ႈဝႃႈ ပွႆႇၵူၼ်းသိုၵ်းၶဝ် ဢဝ်ႁူမ်ႇလူမ်ႈၵူတ်ႇထတ်းဝႆႉၸွမ်းလႅၼ်လိၼ်ယူႇလႄႈ သင်ႁူပ်ႉႁၼ်လွင်ႈပႅၵ်ႇပိူင်ႈသေလွင်ႈလွင်ႈ ပေႃးၼႆၸိုင် ပွင်ႇၶၢဝ်ႇၸႅင်ႈၶေႃႈမုၼ်းၶၢဝ်ႇသၢၼ်လႆႈတီႈၶဝ်ယူႇ ဝႃႈၼင်ႇၼႆၶႃႈဢေႃႈ။ ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ၵပ်းၵၢႆႇလူၺ်ႈလွင်ႈၼႆႉၵူၺ်းၼင်ႇၵဝ်ႇၶႃႈ ဢၼ်ပဵၼ်တီႈသိုဝ်ႇၶၢဝ်ႇငဝ်းလႅင်းႁုင်ႈမႂ်ႇၵေႃႈ လႆႈတႅမ်ႈတၢင်ႇပိုၼ်ၽႄႈဝႆႉဝႃႈ ၸုမ်းသိုၵ်းဝႃႉ UWSA တိုၵ်းသူၼ်းႁႂ်ႈႁူမ်ႈမိုဝ်းၵၼ် ၵႅတ်ႇၶႄႁႄႉၵင်ႈ လွင်ႈငမ်းယဵၼ်လႄႈလႅၼ်လိၼ်ၼႆသေ UWSA တိူဝ်းၶဵင်ႈၶႅင်ဢဝ်ႁူမ်ႇလူမ်ႈၸွမ်းလႅၼ်လိၼ် ဝႃႈၼင်ႇၼႆၶႃႈဢေႃႈ။ တပ်ႉသိုၵ်းဝႃႉ UWSA ၼႆႉ တိူဝ်းၶဵင်ႈၶႅင်လွင်ႈတူင်ႉၼိုင်ၵၢၼ်ၵႅတ်ႇၶႄလႄႈ ၵၢၼ်လဵပ်ႈယၢမ်းၸွမ်းလႅၼ်လိၼ်ၼမ်မႃးသေ ႁွင်ႈၵၢၼ်ၽၢႆႇတႂ်ႈၶေႃႇမတီႇလွင်ႈငမ်းယဵၼ်လႄႈ လွင်ႈႁူမ်ႇလူမ်ႈၼႃႈလိၼ်ၽွင်းဝႃႉ WSP ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇ မိူဝ်ႈၼႂ်းလိူၼ်မေႇ ဝၼ်းထီႉ 5 ၼၼ်ႉဝႃႈ ႁႂ်ႈႁူမ်ႈၵၼ်ၵႅတ်ႇၶႄႁႄႉၵင်ႈၼႃႈလိၼ်လႅၼ်လိၼ် ဝႃႈၼင်ႇၼႆၶႃႈ။ ၶေႃႇမတီႇထတ်းသိၼ်ၼႃႈလိၼ်ၽွင်းငမ်းသိုၵ်းဝႃႉ UWSA ဢမ်ႇၼၼ် တပ်ႉပလိၵ်ႈၼႃႈလိၼ်ၽွင်းငမ်းသိုၵ်းဝႃႉၼႆႉ လႆႈလူင်းမိုဝ်းႁဵတ်းၵၢၼ် 24 ၸူဝ်ႈမူင်းသေ ပေႃးပဵၼ်ၶၢဝ်းၵၢင်ဝၼ်းသမ်ႉ ဢွၵ်ႇတူင်ႉၼိုင်လဵပ်ႈယၢမ်း လူၺ်ႈပႆတၢင်းလႄႈလူတ်ႉၵႃးၸွမ်းလႅၼ်လိၼ်သေ ပေႃးယၢမ်းၵၢင်ၶမ်ႈသမ်ႉ ပၵ်းသဝ်းပႂ်ႉတူၺ်းၸွမ်းသဵၼ်ႈတၢင်းသၢႆတၢင်းလႄႈ ဢွင်ႈတီႈဢၼ်လွင်ႈယႂ်ႇမၼ်းၸိူဝ်းၼႆႉ ဝႃႈၼင်ႇၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ သိုပ်ႇလၢတ်ႈပႃးဝႃႈ ၼႃႈလိၼ်ၽွင်းငမ်းသိုၵ်းဝႃႉ UWSA ၼႆႉ ပၼ်ၶေႃႈမၼ်ႈၵႅၼ်ႇဝႆႉဝႃႈ တေသိုပ်ႇပၵ်းတႃပႂ်ႉတူၺ်း ၸွမ်းသဵၼ်ႈတၢင်းလႅၼ်လိၼ် မိူၼ်ၼင်ႇၶူဝ်ၶၢမ်ႈ လႄႈ ၸွမ်းသဵၼ်ႈတၢင်းၽႄ ၸိူဝ်းပဵၼ်တီႈလွင်ႈယႂ်ႇမၼ်းၸႃႉၵႂႃႇၸိူဝ်းၼၼ်ႉသေလႄႈ ယူႇတီႈၵူၼ်းမိူင်းၼႂ်းပိုၼ်ႉတီႈၵေႃႈ သင်ဝႃႈလႆႈထူပ်းႁၼ် လွင်ႈထၢင်ႇထိူမ် မီးႁိမ်းႁူဝ်ႉလႅၼ်လိၼ် ဢမ်ႇၼၼ်ၵေႃႈ တီႈၶူဝ်ၶၢမ်ႈလႅၼ်လိၼ် ပေႃးၼႆၸိုင် ႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပွင်ႇၶၢဝ်ႇပၼ်တီႈ ၽူႈမီးပုၼ်ႈၽွၼ်း ၽၢႆႇလဵပ်ႈႁဵၼ်းလႄႈ ႁူင်းပလိၵ်ႈ ဢၼ်ၸမ်သုတ်းၼၼ်ႉ ၶၼ်ၶၼ်ဝႆးဝႆး ဝႃႈၼင်ႇၼႆယူႇၶႃႈ။ ဢၼ်ၼႆႉၵေႃႈ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇငၢဝ်းဝႆႉၼင်ႇၼႆၶႃႈ။ ပုၼ်ႈတႃႇၶေႃႈမုၼ်းၶၢဝ်ႇငၢဝ်းႁဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉ တေလႆႈမႃးတေႃႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ၵေႃႈ တေမီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်တီႈပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းႁဝ်းၶႃႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေလႆႈႁပ်ႉႁူႉထွမ်ႇငိၼ်းၶၢဝ်ႇငၢဝ်း ၼွၵ်ႈမိူင်းၼႂ်းမိူင်း ၶိုတ်းတၼ်းၸွမ်းၵူႈမိူဝ်ႈၵူႈဝၼ်းၼၼ်ႉ ယႃႇပေလိုမ်းတိတ်းတၢမ်း သပ်ႉသၶရၢႆႉ ဝႆႉတီႈၶွင်ႇ ယူႇထုပ်ႉ လွမ်ႉမိူင်း ၶျႅၼ်ႇၼႄႇ ၼႆႉသေၵမ်းၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။